ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ တီႈၶႃႈႁၵ်ႉ ၵူႈၵေႃႉၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶႃႈႁဝ်း မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မိူဝ်ႈဝႃး ပီႈၼွင်ႉထၢမ်မႃးၼမ် ဢၢၼ်ႇတၼ်း။ မိူဝ်ႈၼႆႉ ၶႃႈတေမႃးတွပ်ႇၶေႃႈထၢမ် ဢၼ်တီႈပေႃႈမႄႈပီႈၼွင်ႉထၢမ်မႃးၼၼ်ႉ မိူဝ်ႈဝႃးဢၢၼ်ႇယဝ်ႉလႆႈၶႃႈၼႃႇ ယဝ်ႉၵေႃႈလႆႈလိုဝ်ႈၵႂႃႇ။ မိူဝ်ႈၼႆႉ ၶႃႈတေမႃးတွပ်ႇၶေႃႈထၢမ် ဢၼ်ပေႃႈမႄႈပီႈၼွင်ႉထၢမ်မႃးမိူဝ်ႈဝႃးၼႃႇ။ ၶႃႈတေတႄႇတီႈၵေႃႉထီႉၼိုင်ႈၵႂႃႇ။ 063-637-8483 ဢၼ်ၼႆႉၸႂ်ႈလႄႈၶႃႈၼေႃႈ။ 082-381-4073 ဢၼ်ၼႆႉ 81 ႁေ 40 ႁေ 07 ႁေ 73 ႁေ လူႉၵႂႃႇၶႃႈ။ ႁႃမႂ်ႇၶႃႈၼေႃႈ။ 085-299-3003 ဢၼ်ၼႆႉ ဢဝ် 8 ႁေၼႃႇ ႁႃမႂ်ႇၶႃႈ။ 062-672-4592 ဢၼ်ၼႆႉ 67 လႄႈ 72 ၼႆႉ ဢဝ် 8 ႁေ ႁႃမႂ်ႇၶႃႈ။ 061-684-0052 ဢၼ်ၼႆႉ 400 ၼႆႉ ဢဝ် 8 ႁေ ၵေႃႈ ႁႃမႂ်ႇၶႃႈၼေႃႈ။ 081-167-73567 ဢၼ်ၼႆႉ 81 ႁေ 67 ႁေ 73 ႁေ 76 ႁေ ၼႆႉ ဢဝ် 8 ႁေၼႃႇ ႁႃမႂ်ႇၶႃႈၼေႃႈ။ 097-996968 ဢၼ်ၼႆႉတႄႉ လီတႄႉတႄႉၶႃႈ။ 099-214-207-2037 မီး 21 ၶႃႈၼေႃႈ၊ မီး 21 ၵေႃႈ မီး 20၊ 20 ၵေႃႈ 03၊ 03 ၵေႃႈ 37 ဢၼ်ၼၼ်ႉ ဢဝ် 8 ႁေၼႃႇ၊ ဢဝ် 8 ၵေႃႈ ႁႃမႂ်ႇၶႃႈၼေႃႈ။ 095-453-6871 ဢၼ်ၼႆႉ ၸႂ်ႈလႄႈၶႃႈ။ 085-922-5003 ဢၼ်ၼႆႉ ဢဝ် 8 ႁႃမႂ်ႇၶႃႈ။ ၶႃႈၼႃႇ။ ၼႆႉၶႃႈ။ 089-483-996 ဢၼ်ၼႆႉတႄႉ လီၶႃႈ။ 094-969-8940 ဢၼ်ၼႆႉ ႁႃမႂ်ႇၶႃႈ။ 063-657-8483 ဢၼ်ၼႆႉ ၸႂ်ႈလႄႈၶႃႈ။ 094-033-8101 ယဝ်ႉၵေႃႈ 017 ဢၼ်ၼႆႉ မၼ်းမီး 03 မီး 81 မီး 01 မီး 10 ဢၼ်ၼႆႉ ဢဝ် 8 ယဝ်ႉၵေႃႈ ႁႃမႂ်ႇၶႃႈ။ 061-814293 ဢၼ်ၼႆႉ မီး 81 ၶႃႈ၊ 81 ၼႆႉ ႁႃမႂ်ႇၶႃႈၼေႃႈ။ 093-234-784 ဢၼ်ၼႆႉ ၸႂ်ႈလႄႈၶႃႈ။ 096-635-75609 ဢၼ်ၼႆႉ ဢဝ် 8 ႁေၵေႃႈ ႁႃမႂ်ႇၶႃႈ။ 064-824-6846 ဢၼ်ၼႆႉ လီၶႃႈ။ 085-107-3178 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ပေႃးဝႃႈမီး 10 မီး 07 မီး 73 မီး 31 ဢၼ်ၼႆႉ ႁႃမႂ်ႇၶႃႈ။ 094-211-09539 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 082-305-1322 ဢၼ်ၼႆႉ မီး 30 ယဝ်ႉၵေႃႈ မီး 13 ႁႃမႂ်ႇၶႃႈ။ 099-417-673 ဢၼ်ၼႆႉ မီး 67 ၼေႃႈ၊ 67 ႁေ 73 ႁေ ႁႃမႂ်ႇၶႃႈ။ 097-892-0410 ဢၼ်ၼႆႉ မီး 20 မီး 08 မီး 10 ၶႃႈ ႁႃမႂ်ႇၼေႃႈ။ ၶႂ်ႈလႆႈဝိူဝ်းလီၼႆႉၵေႃႈ ၶႂ်ႈလႆႈဝိူဝ်းလီ ဝိူဝ်းၵႃႈႁိုဝ်ၶႃႈၼႆၼေႃႈ။ ယူႇတီႈလႂ်ၵေႃႈ ယင်းတိုၵ်ႉပဵၼ်တႆးၼႃႇ မႃးဢဝ်လႆႈၶႃႈ။ မီးၶႃႈ ပိူဝ်းထူဝ်းဢၼ်လီလီၶႃႈၼေႃႈ။ မၢႆၾူၼ်းတေမီးၶၢႆၶႃႈ။ 0815689975 ဢၼ်ၼႆႉမီး 81 ၶႃႈ ဢဝ် 8 ႁႂ်ႈ 094272573 ဢၼ်ၼႆႉမီး 27 ႁႂ်ႈ 73 ႁႂ်ႈ ဢၼ်ၼႆႉဢဝ် 8 ႁႂ်ႈၶႃႈမႂ်ႇ။ 0664457937 ဢၼ်ၼႆႉမီး 37 ၶႃႈ ႁႃမႂ်ႇၼေႃႈ။ 0954536871 ဢၼ်ၼႆႉၸႂ်ႉလႆႈၶႃႈ။ 0984832517 ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼေႃႈ။ 08757821 ဢဝ်ၵေႃႈ 127 ဢၼ်ၼႆႉမီး 12 ၶႃႈ 1227 ၼႆႉ ဢဝ် 8 ႁႂ်ႈၵေႃႈ ႁႃမႂ်ႇၶႃႈၼေႃႈ။ ယဵပ်ႇၵမ်းၶႃႈၼေႃႈ ၶႃႈတေယွၼ်းဢၢၼ်ႇၵွၼ်ႇ။ 0994829168 ဢၼ်ၼႆႉလီၶႃႈ။ 0616840052 ဢၼ်ၼႆႉႁႃမႂ်ႇၶႃႈ။ 0949698940 ဢၼ်ၼႆႉႁႃမႂ်ႇၶႃႈ ပေႃးဝႃႈမီး 40။ 0988784486 ဢၼ်ၼႆႉလီၶႃႈ။ 082418227 ဢၼ်ၼႆႉမီး 18 မီး 27 ၶႃႈ ႁႃမႂ်ႇၶႃႈ။ 0925311327 ဢၼ်ၼႆႉမီး 13 မီး 31 ၶႃႈ ႁႃမႂ်ႇၶႃႈ။ 0654457937 ဢၼ်ၼႆႉမီး 37 ၶႃႈ ႁႃမႂ်ႇၶႃႈ။ 1783920598 ဢၼ်ၼႆႉႁႃမႂ်ႇၶႃႈ ပေႃးဝႃႈမၼ်းမီး 02 ႁေ မီး 27 ႁေၼႃႇ ပေႃးမီး ဢၼ်တီႈဝႃႈမီး 02 ၼႆႉ မၼ်းမီးငိုၼ်း 02 27 ၼႆႉ ၽၢၼ်ငိုၼ်းၼေႃႈ ဢဝ် 8 ႁေ 0876497023 ဢၼ်ၼႆႉ မၼ်းမီး 76 ၶႃႈ မီး 76 ႁေ မီး 70 ႁေ မီး 02 ႁေ ႁႃမႂ်ႇၶႃႈ။ 0893062978 ဢၼ်ၼႆႉ ပေႃးဝႃႈမီး 30 ၶႃႈ ႁႃမႂ်ႇၶႃႈ။ 089483996 ဢၼ်ၼႆႉ လီယဝ်ႉၶႃႈ လီတႄႉတႄႉၶႃႈ။ 0856188671 ဢၼ်ၼႆႉမီး 18 ၶႃႈ ပေႃးမီး 18 ႁႃမႂ်ႇၶႃႈၼေႃႈ။ 0942110959 ဢၼ်ၼႆႉ မၼ်းမီး 21 ၶႃႈ 21 ဢေႃႈ 21 ႁေ 10 ႁေၼေႃႈ မၼ်းပႆႇၶႅမ်ႉ ႁႃမႂ်ႇၶႃႈ။ မၼ်းမီးငိုၼ်းၶႃႈ ပေႃးၸႂ်ႉ ပေႃးဝႃႈလုင်းသြႃႇဝႃႈ ၶႅမ်ႉၼႆတႄႉ မၼ်းမီးငိုၼ်းဢႃႈၼႃႇ။ မၢင်တူဝ်ၼႆႉ တေပဵၼ်ယေႃးၵႃႇ မၢင်တူဝ်ၼႆႉ မၼ်းမီးငိုၼ်း။ ပေႃးဝႃႈလုင်းသြႃႇဝႃႈ ႁႃမႂ်ႇၼႆၼႆႉ လူဝ်ႇလႅၵ်ႈဢဝ်ၶႃႈ။ ပေႃးဝႃႈႁႃမႂ်ႇၼႆ ႁႂ်ႈလႅၵ်ႈဢႃႈၼႃႇ။ 0984832517 ဢၼ်ၼႆႉ ၸႂ်ႉလႆႈၶႃႈ။ 0654781795 ဢၼ်ၼႆႉ မၼ်းမီး 81 ၶႃႈ ႁႃမႂ်ႇၶႃႈ။ 0940338101 ဢၼ်ၼႆႉ မၼ်းမီး 03 ႁေ 81 ႁေ 01 ႁေ ႁႃမႂ်ႇၶႃႈၼေႃႈ။ 0656477524 ဢၼ်ၼႆႉ ၸႂ်ႉလႆႈၶႃႈ။ 0636578483 ဢၼ်ၼႆႉ ၸႂ်ႉလႆႈၶႃႈ။ 0823814073 ဢၼ်ၼႆႉ မၼ်းမီး 81 ယဝ်ႉၵေႃႈမီး 40 ယဝ်ႉၵေႃႈမီး 07 ယဝ်ႉၵေႃႈမီး 73 ဢၼ်ၼႆႉ ႁႃမႂ်ႇၶႃႈ။ 0859225003 ဢၼ်ၼႆႉ 0 ၼမ်ၼႃႇ ႁႃမႂ်ႇၼႃႇ။ ဢၼ်လီၼႆႉ 0 မီးတူဝ်လဵဝ်ၵူၺ်း။ ဢၼ်လီၼႆႉ 0 မီးတူဝ်လဵဝ်ၵူၺ်း။ ၵမ်းၼႆႉ ယွၼ်းၵိၼ်ၼမ်ႉၵမ်း။ ဢၢၼ်ႇပႆႇယဝ်ႉၶႃႈၼႃႈ၊ ဢၢၼ်ႇႁႂ်ႈယဝ်ႉၵွၼ်ႇ။ ပေႃႈမႄႈပီႈၼွင်ႉထၢမ်မႃးဝႃႈ မၢႆၽူင်းၸွင်ႇလီ၊ မၢႆၽူင်းၸွင်ႇလွတ်ႈၽေး၊ မၢႆၽူင်းၸွင်ႇမီးငိုၼ်း၊ မၢႆၽူင်းၶႃႈၼႆႉပဵၼ်ႁိုဝ်ၼႆ ထၢမ်မႃးၼႆႉ ပႆႇလႆႈတွပ်ႇ။ ၶႃႈယွၼ်းတွပ်ႇၶေႃႈၵႂၢမ်းၵွၼ်ႇ။ 062 672 4592။ ဢၼ်ၼႆႉမၼ်းမီး 67 ႁေ မီး 72 ႁေၶႃႈၼေႃႈ၊ မၼ်းပႆႇၶႅမ်ႉၶႃႈ လူဝ်ႇႁႃမႂ်ႇ။ 061 684 0052။ ဢၼ်ၼႆႉသုၼ်ၼမ်ၼႃႇ၊ ပေႃးသုၼ်ၼမ်ၵေႃႈ မၼ်းပဵၼ်ဢၼ်လူဝ်ႇႁႃမႂ်ႇၶႃႈ၊ မၼ်းပႆႇလီ ပႆႇလီၶႃႈ။ ၵိၼ်ၼမ်ႉမႂ်ႇၵွၼ်ႇ။ 081 673 576။ ဢၼ်ၼႆႉမၼ်းလီ ႁႃမႂ်ႇလႃႈ၊ ပေႃးဝႃႈ 67 မူၺ်ႉလူင်၊ 67 ၼႆႉ မူၺ်ႉလူင်၊ 3773 ၺႃးၽေး၊ 81 ဢၼ်ၼႆႉၵေႃႈဢမ်ႇလီ၊ 81 ၼႆႉ 81 ၼႆႉ ယူႇၼႂ်းလပ်းသိင်ႇ ဢမ်ႇႁၼ်သၢႆလႅင်းႁေၽၢႆႇ။ 76 ဢၼ်ၼႆႉ မူၺ်ႉလူင်ၼႆႉ ပႆႇလီ ႁႃမႂ်ႇၼႃႈ။ 097 99 6968 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 099 124 2037 ဢၼ်ၼႆႉမီး 21 ၼႃႈ၊ 21 ႁေ 20 ႁေ 37 ႁေ တီႈဢမ်ႇလီၼႆႉၼႃႈ၊ ဢဝ် 8 ႁေၼႆႉ ႁႃမႂ်ႇ။ 095 453 6871 ဢၼ်ၼႆႉၸႂ်ႉလႆႈၶႃႈ။ 063 128 5059 ဢၼ်ၼႆႉၼႆႉ 31၊ 31 ၼႆႉဢမ်ႇလီ၊ 12 ၵေႃႈဢမ်ႇလီၼႃႈ၊ ယဝ်ႉၵေႃႈ သုၼ်ၼမ်ၼႃႈ ႁႃမႂ်ႇၶႃႈ။ 083 580 5895 ၼႃႈ၊ ၼႆႉသုၼ်မီးၼႂ်းၵၢင်ၼႃႈ၊ ပိူၼ်ႈႁွင်ႉဝႃႈ ငိုၼ်းႁူဝ်ႈၼႃႈ၊ ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 082 964 8795 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 065 661 9240 ၼႃႈ၊ သုၼ်မီးတၢင်းပၢႆ ဢၼ်ၼႆႉဢမ်ႇလီ ႁႃမႂ်ႇၶႃႈ။ 063 807 4021 ဢၼ်ၼႆႉၼႆႉ 07 ပဵၼ်ယေႃးၵႃႇၶႃႈ 07 ၼႆႉ။ 02 ဢၼ်ၼႆႉၵေႃႈ ပဵၼ်ယေႃးၵႃႇ။ 21 ဢၼ်ၼႆႉသမ်ႉ ဢမ်ႇလီၶႃႈ ႁႃမႂ်ႇၶႃႈၼေႃႈ။ 089 756 25586 ဢၼ်ၼႆႉလီၶႃႈ။ 061 69 518 84 ဢၼ်ၼႆႉမၼ်းမီး 18 ၶႃႈ။ ပေႃးဝႃႈမီး 18 ၼႆႉ မိူၼ်ၵူၼ်းယူႇၼႂ်းလပ်းသိင်ႇ 18 ၼႆႉၼႃႇ ဢမ်ႇႁၼ်လႅင်းသေပွၵ်ႈ။ 18 ၼႆႉ လပ်းသိင်ႇၽိတ်းၶႃႈ။ မိူၼ်ၵူၼ်းပႆတၢင်းၼႂ်းလပ်းသိင်ႇ ၶႃႈၵႂႃႇသူင်ႇ ၶႃႈၵိၼ်ၵႃႇၽီႇၼႆႉ ၵႃႇၽီႇလမ်။ ၶႃႈလုၵ်ႉဝႆႈၽြႃး တႄႇမိူဝ်ႈ 4 မူင်းပုၼ်ႉ၊ ၶႃႈလုၵ်ႉဢၢပ်ႇၼမ်ႉၸဝ်ႉ ဢၢပ်ႇၼမ်ႉႁေ သမ်ႉလိုမ်းၵိၼ်ၼမ်ႉ၊ ၼမ်ႉၵတ်းတႄႉၵိၼ်ၼႃႇ၊ ၼမ်ႉမႆႈဢႃႈ လိုမ်းၵိၼ်။ 094 ၵွင်ႈလႆႈပႅတ်ႈယဝ်ႉလႃႈ။ ၵမ်းၶႃႈ ၵမ်းၶႃႈ။ ၶႃႈႁႃ 094 ဢမ်ႇႁၼ်ၼေႃႈ၊ ႁႃလၢႆၵၢင်လႄႈ မိူဝ်ႈၵီႈ။ ၵၼ်ႇတေႃးၶႃႈၼႃႈ၊ ၵၼ်ႇတေႃးၶႃႈ၊ ၵၼ်ႇတေႃးၵူႈၵေႃႉ ၵၼ်ႇတေႃးၵူႈၵေႃႉ ၵူႈၵေႃႉ။ ပေႃးဝႃႈၶႃႈဢၢၼ်ႇတၼ်းလႆႈလႄႈ မၼ်းလႆႈ ၶႃႈၵႅမ်ႇတဵၵ်းဝႆႉယူႇ၊ ၶႃႈတဵၵ်းဝႆႉ ယႃႇႁႂ်ႈလႅၼ်ႈ ၼၼ်ႉၵေႃႈ လႅၼ်ႈတႄႉတႄႉ။ ในบทอิติปิโส 108 ซึ่งเป็นบทที่โบราณอาจารย์ทั้งหลายได้กล่าวไว้ว่า 081 657 5359 ဢၼ်ၼႆႉမၼ်းမီး 81 ပေႃးမီး 81 ၼႆႉ ပေႃးမီး 81 ၼႆႉ လပ်းသိင်ႇၽိတ်းၽိတ်းဢႃႉ ဢမ်ႇႁၼ်လႅင်းသေပွၵ်ႈဢႃႉ။ ပေႃးသူၸႂ်ႉ 81 ပေႃးၸႂ်ႉ 18 ပေႃးၸႂ်ႉ 81 ၼႆႉ သူဢမ်ႇပဵၼ်သထေးလႆႈသေပွၵ်ႈဢႃႉ။ တၢင်းတႃႇတေပဵၼ်သထေးၼႆႉ သူမုင်ႈမွင်းယူႇၵေႃႈ ဢမ်ႇပဵၼ်မႃးလႆႈ။ ပေႃးၽႂ်မီး 81 ပေႃးၽႂ်မီး 18 ၼႆႉ ၶႂ်ႈပဵၼ်သထေး ဢၼ်ဝႃႈၼၼ်ႉ လၢတ်ႈလႆႈ လၢႆလၢႆၵေႃႈ ႁဵတ်းဢမ်ႇလႆႈဝႃႈ။ ပေႃးဝႃႈ တူဝ်ၼပ်ႉ 81 18 ၼၼ်ႉ မၼ်းႁဵတ်းႁႂ်ႈသူ ပိၵ်ႉလၢပ်ႈ ပိၵ်ႉတၢင်းၶိုၼ်ႈယႂ်ႇ ပိၵ်ႉသၢႆလႅင်းသူၸဝ်ႈ။ ပေႃးပိၵ်ႉသၢႆလႅင်းယဝ်ႉၼႆ ၵူၼ်းႁဝ်းၼႆႉ ပေႃးဢမ်ႇမီးသၢႆလႅင်းၼႆ ဢမ်ႇၶိုၼ်ႈယႂ်ႇလႆႈ။ ပေႃးဢမ်ႇမီးသၢႆလႅင်းၼႆ ဢမ်ႇၶိုၼ်ႈယႂ်ႇလႆႈ။ တႃႇတေၶိုၼ်ႈယႂ်ႇမႂ်ႇသုင်ၼႆႉ လူဝ်ႇလႆႈမီးသၢႆလႅင်း။ မိူင်းထႆးၼႆႉ ပိူၼ်ႈပဵၼ်မိူင်းသထေး၊ မိူင်းထႆးၼႆႉ ပဵၼ်မိူင်းသထေး၊ ပဵၼ်မိူင်းသထေးလူင် မိူင်းထႆးၼႆႉ။ ၵွပ်ႈပိူဝ်ႈဝႃႈ ပိူၼ်ႈပၼ်သၢႆလႅင်း၊ ၽႂ်ၶႂ်ႈလၢတ်ႈသင်ၵေႃႈလၢတ်ႈ၊ ၽႂ်ၶႂ်ႈလၢတ်ႈသင်ၵေႃႈ လၢတ်ႈလႆႈၵူႈမဵဝ်း၊ ၽႂ်ၶႂ်ႈတႅမ်ႈသင်ၵေႃႈ တႅမ်ႈလႆႈၵူႈမဵဝ်း၊ ၽႂ်ၶႂ်ႈဝူၼ်ႉၸိူင်ႉႁိုဝ်ၵေႃႈ ဝူၼ်ႉလႆႈၵူႈမဵဝ်း။ ထၢင်ႇႁၢင်ႈဝူၼ်ႉ ထၢင်ႇႁၢင်ႈဝူၼ်ႉ ထၢင်ႇႁၢင်ႈလၢတ်ႈ ထၢင်ႇႁၢင်ႈႁဵတ်း ထၢင်ႇႁၢင်ႈလွတ်ႈလႅဝ်းၵူႈမဵဝ်းဢႃႉ မိူင်းထႆးၼႆႉ။ ၸဝ်ႈဝႃႈ ပိူၼ်ႈၶိုၼ်ႈယႂ်ႇမႂ်ႇသုင် လွင်ႈထၢင်ႇႁၢင်ႈ။ ပေႃးတီႈလႂ် ဢမ်ႇမီးလွင်ႈထၢင်ႇႁၢင်ႈ ပေႃးမီးလွင်ႈတဵၵ်းတဵင်ၵၼ်ၼႆ ဢမ်ႇၶိုၼ်ႈယႂ်ႇလႆႈ၊ ဢမ်ႇၶိုၼ်ႈယႂ်ႇလႆႈ။ ၵွပ်ႈပိူဝ်ႈဝႃႈ မီးလွင်ႈတဵၵ်းတဵင်ၵၼ်။ ပေႃးတဵၵ်းတဵင်ၵၼ်ၵေႃႈ ဢမ်ႇမီးသၢႆလႅင်း။ ပေႃးဢမ်ႇမီးသၢႆလႅင်း သၢႆလႅင်းပိင်ႇၺႃႇ ဢၼ်ပိူၼ်ႈၵမ်ႇၽႃႇႁဵတ်းသင် ႁဝ်းဢမ်ႇႁူႉ။ ပေႃးၸိူင်ႉၼႆ ႁဝ်းဢမ်ႇၶိုၼ်ႈယႂ်ႇလႆႈ။ မိူဝ်ႈဝၼ်းထီႉ 15 ႁဝ်းလုင်းသြႃႇမိူင်းလီၵေႃႈ လႆႈယၢတ်ႇၼမ်ႉ လႆႈယၢတ်ႇၼမ်ႉ ယၢတ်ႇၼမ်ႉပႅတ်ႈ ၵူၼ်းဢၼ်ပဵၼ်ၵူၼ်းမိူၵ်ႈ ၼႂ်းမိူင်းတႆးႁဝ်းၼႆႉ ႁႂ်ႈၶဝ်လူႉလႅဝ်သဵင်ႈသဵင်ႈ ႁႂ်ႈၶဝ်တူၵ်းသုမ်းသဵင်ႈသဵင်ႈ ႁဝ်းယၢတ်ႇၼမ်ႉပႅတ်ႈဢႃႉ။ မိူင်းႁဝ်းၼႆႉ ၵွပ်ႈပိူဝ်ႈဝႃႈ မီးၵူၼ်းမိူၵ်ႈယူႇဝႆႉ ပေႃးၶဝ်ၸိူဝ်းၼႆႉတိုၵ်ႉယူႇၼႆ ဝၢၼ်ႈမိူင်းႁဝ်းၼႆႉ မၼ်းတေၼၢၼ်းၶိုၼ်ႈယႂ်ႇ။ ၵူၼ်းလၵ်းၵူၼ်းလႅမ် ႁႅမ်တၢႆပႅတ်ႈ၊ ၵူၼ်းလီၵူၼ်းႁူႉ ပၢႆႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈမီး 18 81 ၼႆႉ ၼႃႇ မၼ်းပဵၼ်လွင်ႈဢမ်ႇလီ။ ပေႃးၽႂ်ၸႂ်ႉတူဝ်ၼပ်ႉ 18 81 ၼႆၵေႃႈ ပေႃးၵႂႃႇပဵၼ်လုၵ်ႈၼွင်ႉပိူၼ်ႈ ပေႃးပဵၼ်တပႄးပိူၼ်ႈ ၵေႃႈၺႃးၵူၼ်းၸႂ်ၵူတ်ႉ ၼႃႇ ၵူၼ်းၸႂ်ၵူတ်ႉ ၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်း။ ၵူၼ်းၸႂ်ၵူတ်ႉၼႆႉ ပိူၼ်ႈႁိုဝ်လုင်းသြႃႇၼႆႉ ပေႃးထၢမ်လုင်းသြႃႇၼႆႉ ၵူၼ်းၸႂ်ၵူတ်ႉၼႆႉ လၢႆးၶဝ်ၼမ်ၼႃႇ ဢၼ်လီဢၼ်ဝၢၼ် ၶဝ်ၵိၼ်ၼႆႉ ၵူၼ်းၸႂ်ၵူတ်ႉၼႆႉ ဢၼ်လီဢၼ်ဝၢၼ်ၼႆႉ ၶဝ်ၵိၼ်ၼႃႇ။ ၶဝ်ၵိၼ်ဢိမ်ႇတွင်ႉဢိမ်ႇၼဵင်ႈ ဢၼ်လႂ်လီ ဢၼ်လႂ်ဝၢၼ် ၶဝ်ၵိၼ်ဢွၼ်တၢင်းပိူၼ်ႈ။ ပေႃးပိူၼ်ႈၵိၼ် သမ်ႉဝႃႈပိူၼ်ႈႁိတ်း၊ ပေႃးၸဝ်ႈၵဝ်ႇၵိၼ် သမ်ႉဝႃႈၸဝ်ႈၵဝ်ႇမၵ်ႉ ၼႃႇ။ လွင်ႈၵၢၼ်ငၢၼ်းၵေႃႈ ဢထမ်ႇမၸႂ်ႉပိူၼ်ႈ ဢထမ်ႇမတဵၵ်းတဵင်ပိူၼ်ႈ ၸိူဝ်းၼႆႉပဵၼ်ၵူၼ်းဢမ်ႇလီ။ ၵူၼ်းဢမ်ႇလီၼႆႉ ႁႂ်ႈၶဝ်မူၺ်ႉဝႆးဝႆး ႁႂ်ႈၶဝ်လူႉလႅဝ်ဝႆးဝႆး။ ဢၼ်ပေႉၵိၼ်ႁဝ်း ဢၼ်ၼိၵ်ႈၸၢၵ်ႈႁဝ်းၼႆႉ ယၢတ်ႇၼမ်ႉပႅတ်ႈတိၵ်းတိၵ်းၼႃႇ။ လုင်းသြႃႇတေသွၼ်သူ ဢၼ်ၼႆႉမၼ်းမႃးၼႂ်းပိုၼ်းၵမ်ႇၽႃႇ။ လုင်းသြႃႇတေယူႇတီႈၼႆႈသေလၢတ်ႈ။ ပေႃးသူၺႃးလွင်ႈတဵၵ်းတဵင် လွင်ႈပိူၼ်ႈပေႉၵိၼ်သူၼႆႉ သူယႃႇပေႁႆႈလေႃႈ။ ပေႃးသူႁႆႈၼႆ ၸဵပ်းၸႂ်ၵူၺ်း။ သူၵႂႃႇၵိၼ်ၼႄႇ ၵႂႃႇၵိၼ်ၼႄႇ ဢဝ်ၼမ်ႉယၢတ်ႇပႅတ်ႈၼႄႇ။ ၵႂႃႇတႆႈတဵၼ်းႁေ ၵႂႃႇတႆႈတဵၼ်းၽႅင်းတႅင်ႇၸဵတ်းတူၼ်ႈ တဵၼ်းႁွမ် 16 တူၼ်ႈ တႆႈတီႈၸဝ်ႈမိူင်းဢႃႈ။ ပေႃးတႆႈတဵၼ်းယဝ်ႉၵေႃႈ ၵိၼ်ၼႄႇ ၵိၼ်ပႅတ်ႈ ႁႂ်ႈၶဝ်မူၺ်ႉဝႆးဝႆး ႁႂ်ႈၶဝ်လူႉသုမ်းဝႆးဝႆး ၼႄႇ။ ၵူၼ်းၸႂ်ၵူတ်ႉၸိူဝ်းၼၼ်ႉ ယၢတ်ႇၼမ်ႉပႅတ်ႈဢႃႈ။ ပေႃးယၢတ်ႇၼမ်ႉပႅတ်ႈ တိူဝ်ႉၵမ်းလဵဝ် ၼႃႇ။ တူၺ်းလႄႈ ၼႂ်းသိုၵ်းပိုၼ်းၽြႃးပဵၼ်ၸဝ်ႈၼႆႉ ၼႂ်းသိုၵ်းပိုၼ်းဢၼ်မိူဝ်ႈၵွၼ်ႇမိူဝ်ႈမိုၼ်ႉ တီႈပိူၼ်ႈတိုၵ်းၵၼ်မိူင်းလႄႈမိူင်းၼၼ်ႉ ပေႃးၸုမ်းလႂ်ႁဵတ်းဢမ်ႇလီၼႆႉ ပိူၼ်ႈၵႂႃႇယၢတ်ႇၼမ်ႉပႅတ်ႈဢႃႈ။ ပိူၼ်ႈၵႂႃႇႁွင်ႉၸဝ်ႈယသေႉ ၼႃႇ။ ၸဝ်ႈယသေႉၶဝ်ၼႆႉ ၵူႈပွၵ်ႈၼႆႉ ပဵၼ်တီႈပိုင်ႈဢိင် ၵူၼ်းဝၢၼ်ႈၵူၼ်းမိူင်း။ ၵူၼ်းဝၢၼ်ႈၵူၼ်းမိူင်း လႆႈပိုင်ႈဢိင်ဢႃးၵူဝ်းၶဝ် ၸဝ်ႈယသေႉၼႆႉ။ ပေႃးၽႂ်ပဵၼ်ၵူၼ်းဢမ်ႇလီၼႆ ပိူၼ်ႈၵႂႃႇလၢတ်ႈၸဝ်ႈယသေႉ၊ ၸဝ်ႈယသေႉၵေႃႈ ယၢတ်ႇၼမ်ႉပႅတ်ႈ ၵွႆတိၵ်းတိၵ်းဢႃႈ ၼႃႇ၊ လူႉလႅဝ်တိၵ်းတိၵ်းဢႃႈ ၼႃႇ။ ပေႃးသူၸဝ်ႈမီးလွင်ႈတိူဝ်ႉၸႂ်ၸဵပ်းၸႂ် လွင်ႈလႂ်ၵေႃႈယဝ်ႉ တႆႈတဵၼ်းႁွမ်ၼႆႉ တႆႈ 16 တူၼ်ႈ။ ပိူၼ်ႈဝႃႈ 16 ၸၼ်ႉၽႃႉ 15 ၸၼ်ႉလိၼ် ၼႆဝႃႈ။ တႆႈတဵၼ်းႁွမ် 16 တူၼ်ႈ လႄႈၵေႃႈ တဵၼ်းၽႅင်းတႅင်ႇၸဵတ်းတူၼ်ႈ။ ပေႃးတႆႈယဝ်ႉ ၵိၼ်ၼႄႇ၊ ပေႃးၵိၼ်ယဝ်ႉၵေႃႈ ယၢတ်ႇၼမ်ႉပႅတ်ႈလႄႈ။ ႁဵတ်းၸိူင်ႉၼႆၼႆႉ သူႁဵတ်း ႁဝ်းတေသွၼ်သူၼႃႇ။ လုင်းသြႃႇမိူင်းလီ တေသွၼ်သူ ၼႂ်းၵႃႈၼႃႈၼႆႉ တွင်းဝႆႉၵႂၢမ်းလုင်းသြႃႇလၢတ်ႈ သူၵိၼ်ၼႄႇ၊ ၵိၼ်ယဝ်ႉၵေႃႈ ယၢတ်ႇၼမ်ႉပႅတ်ႈလႄႈ။ သူတေႁၼ်ဢၵျူဝ်းၵူၺ်း၊ တေႁႃလၢႆၵႂႃႇ ပဵၼ်ၸုမ်းပဵၼ်ၸုမ်း မၼ်းမဵဝ်းဢမ်ႇလီၼၼ်ႉ ၼႃႇ။ တေႁႃလၢႆၵႂႃႇ တေႁႃလၢႆၵႂႃႇ ပဵၼ်ၸုမ်းပဵၼ်ၸုမ်း ၼႃႇ။ လုင်းသြႃႇမိူင်းလီ တေသွၼ်သူၸဝ်ႈ ယၢတ်ႇၼမ်ႉပႅတ်ႈလႄႈ၊ ၽွမ်ႉၵၼ်ယၢတ်ႇၼမ်ႉ ၽွမ်ႉၵၼ်ၶိုၼ်ႈၸဝ်ႈဝၢၼ်ႈၸဝ်ႈမိူင်းဢႃႈ၊ လုမ်းလႃးၸဝ်ႈဝၢၼ်ႈၸဝ်ႈမိူင်း ပတ်းပတ်းၽဵဝ်ႈၽဵဝ်ႈ ႁႂ်ႈၸဝ်ႈမိူင်းႁဝ်း မူတ်းသႂ်တႃႇသေႇ၊ ပုတ်ႈမွၵ်ႇမေႃႈၼမ်ႉ ႁႂ်ႈၸဝ်ႈမိူင်းႁဝ်း မွၵ်ႇမေႃႈၼမ်ႉၶဵဝ်တႃႇသေႇ၊ လွမ်ႉႁူဝ်ႉၶႅမ်ႉၶႅမ်ႉ ယႃႇပေပၼ်ဝူဝ်းၵႂၢႆးၵႂႃႇၶီႈၼႂ်း ၼႃႇ။ ၸဝ်ႈမိူင်းႁဝ်းၼၼ်ႉ ႁဵတ်းပၼ်ႁွၵ်ႇ ႁဵတ်းပၼ်ၵွင်ႈ ႁဵတ်းပၼ်ၵၢင်ႇ ႁဵတ်းပၼ်လႅဝ်း ႁဵတ်းပၼ်ၼႃႇ။ မၢၵ်ႇၵုင်ႇၵွၼ်ႇၵေႃႈ ႁဵတ်းပၼ်ၼႃႇ၊ ၵၢင်ႇၵေႃႈႁဵတ်းပၼ်၊ လႅဝ်းၵေႃႈႁဵတ်းပၼ်၊ ႁွၵ်ႇၵေႃႈႁဵတ်းပၼ်ၼႃႇ။ ႁဵတ်းပၼ် တီႈႁဝ်းၵူဝ်းၵႆႇ ႁႂ်ႈမီးၸေးၸေး။ ဢဝ်ၽဵတ်ႉဢတ်ႉမေႇၼႆႉ ဢဝ်ၽဵတ်ႉဢတ်ႉမေႇၼႆႉ ပၼ်ႇႁဵတ်းၵူၼ်းၸၢႆး ၵေႃႉယႂ်ႇယႂ်ႇ ၼႃႇ။ ဢဝ်ၽဵတ်ႉဢတ်ႉမေႇၼႆႉ ပၼ်ႇႁဵတ်းၵူၼ်းၸၢႆး ၵေႃႉယႂ်ႇယႂ်ႇ၊ ႁဵတ်းၵူၼ်းၸၢႆး ၵေႃႉယႂ်ႇယႂ်ႇ ၸုၵ်းဝႆႉလႄႈ တၢင်းၶဝ်ႈၸဝ်ႈမိူင်းၼၼ်ႉ ႁဵတ်းဝႆႉၵူၼ်းၸၢႆးသွင်ၵေႃႉ ႁႂ်ႈၵမ်ႁွၵ်ႇဝႆႉၼႃႇ၊ ႁႂ်ႈၵမ်ႁွၵ်ႇဝႆႉ၊ ႁဵတ်းႁွၵ်ႇယၢဝ်းယၢဝ်းၼႃႇ။ လႅဝ်းၼႆႉ ႁႂ်ႈပႃးဝႆႉ၊ ပႃးလႅဝ်းဝႆႉတၢင်းလင်၊ ၼႂ်းမိုဝ်းႁႂ်ႈၵမ်ႁွၵ်ႇဝႆႉၼႃႇ။ ၵႃႈတီႈၸဝ်ႈမိူင်းၼၼ်ႉ ႁဵတ်းဝႆႉၵူႈဝၢၼ်ႈၼႃႇ၊ ဝၢၼ်ႈၽႂ်ဝၢၼ်ႈမၼ်းၼႃႇ။ ႁဵတ်းႁၢင်ႈၵူၼ်းၸၢႆး ၶဵၼ်းႁူဝ်တႆးႁေ ၼုင်ႈၵူၼ်တႆးႁေၼႃႇ။ ႁဵတ်းႁၢင်ႈၵူၼ်းၸၢႆးတႆးႁဝ်း ၵေႃႉယႂ်ႇယႂ်ႇ ယႂ်ႇယႂ်ႇသုင်သုင် မၢင်ႇမၢင်ႇသၢင်ႇသၢင်ႇ ႁေၵေႃႈ ပႃးလႅဝ်းဝႆႉ ၵမ်ႁွၵ်ႇဝႆႉၼႃႇ၊ ၼႂ်းမိုဝ်းႁႂ်ႈမီးႁွၵ်ႇၼႃႇ။ ႁဵတ်းဝႆႉၵူႈတီႈ၊ ပေႃးပိူၼ်ႈႁၼ် ႁႂ်ႈပိူၼ်ႈပေႃးလီၵူဝ်ဝႆႉၼႃႇ။ ႁဵတ်းႁၢင်ႈၵူၼ်းၸၢႆးတႆး ၵေႃႉယႂ်ႇယႂ်ႇ၊ ၵူၼ်းၸၢႆးၵေႃႈၵမ်ႁွၵ်ႇ မႄႈယိင်းၵေႃႈၵမ်ႁွၵ်ႇ ႁဵတ်းၼႆၵေႃႈလႆႈၼႃႇ။ သွင်ၵေႃႉ ၵူၼ်းၸၢႆးၼင်ႇၵၼ်ၵေႃႈလႆႈ၊ ၵူၼ်းၸၢႆးသွင်ၵေႃႉ ၵမ်ႁွၵ်ႇဝႆႉၼႃႇ။ ႁဵတ်းဝႆႉ ႁဵတ်းဝႆႉၵမ်းလဵဝ်။ ၽွမ်ႉၵၼ်ႁဵတ်း။ ၽွမ်ႉၵၼ်ႁဵတ်း ၵူႈဝၢၼ်ႈၵူႈဢိူင်ႇ ႁဵတ်းဝႆႉတီႈၸဝ်ႈမိူင်းႁဝ်း ႁဵတ်းဝႆႉႁၢင်ႈၵူၼ်းၸၢႆးၵေႃႉယႂ်ႇယႂ်ႇၼႃႇ ပုၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း တေလႆႈယူႇလီၵိၼ်ဝၢၼ် မီးငိုၼ်းမီးၶမ်းၼႃႇ မီးဢမ်းၼၢတ်ႈ မီးပႃႇရမီႇၼေႃႈ။ ၶီႈဢိူဝ်ႉၼႃႇ မိူဝ်ႈၵႆႈ ပေႃးလႆႈလၢတ်ႈၸိူင်ႉၼႆလႄႈ ၶီႈဢိူဝ်ႉႁၢႆၵမ်းလဵဝ်။ ပေႃးဢမ်ႇပႆႇလႆႈလၢတ်ႈၼႆ ၶီႈဢိူဝ်ႉဢမ်ႇပႆႇႁၢႆ မၼ်းၶႂ်ႈလၢတ်ႈ မၼ်းၶမ်ဢူၵ်းၶမ်ၸႂ်ၼႃႇ။ ၵႂၢမ်းတႆးၼႆႉ ပိူၼ်ႈဝႃႈ ပေႃးမီးၼီႈ ႁဝ်းလူဝ်ႇလႆႈတႅၼ်း ၼႆၸႃႉႁႃႉ။ ပေႃးမီးၼီႈ ႁဝ်းလူဝ်ႇလႆႈတႅၼ်း၊ ပေႃးထုၵ်ႇၼီႈၽႂ် ႁဝ်းလူဝ်ႇတႅၼ်းၼေႃႈ။ ပေႃးမီးၼီႈ ႁဝ်းလူဝ်ႇလႆႈတႅၼ်း။ မိူၼ်ၵၼ်ၼႃႇ။ ပေႃးပိူၼ်ႈပေႉၵိၼ်ႁဝ်း ႁဝ်းၵေႃႈလူဝ်ႇႁႃလၢႆးမၼ်း ႁႂ်ႈၵူၼ်းဢၼ်ပေႉၵိၼ်ႁဝ်း ႁႃလၢႆးၵႂႃႇၼႃႇ၊ ႁႂ်ႈၵူၼ်းဢၼ်ပေႉၵိၼ်ႁဝ်း ႁႃလၢႆးၵႂႃႇ။ လုင်းသြႃႇလၢတ်ႈၼႄလၢႆးမၼ်းၼႆႉ သူႁဵတ်းၸိူင်ႉၼႆ လႆႈဢၵျူဝ်းၼႆႉ တႄႇမိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ လုင်းသြႃႇဢဝ်မႃးလၢတ်ႈၼႆႉ ဢမ်ႇၸႂ်ႈဝႃႈပၢၼ်တူဝ်လဵဝ်၊ ၸဵမ်မိူဝ်ႈမိုၼ်ႇသိုၼ်းၵွၼ်ႇၼႃႇ။ ပေႃးသူၸဝ်ႈဢမ်ႇလႆႈဢၢၼ်ႇလိၵ်ႈ ဢမ်ႇပဵၼ်သင်၊ သူၸဝ်ႈထွမ်ႇလုင်းသြႃႇလၢတ်ႈၼႆႉ လုင်းသြႃႇၼႆႉ ယူႇၸွမ်းလိၵ်ႈတႆး ႁဵတ်းပပ်ႉလိၵ်ႈတႆးၶၢႆ ယဝ်ႉၵေႃႈ ဢၢၼ်ႇလိၵ်ႈလမ် ဢၢၼ်ႇလိၵ်ႈၼမ်ၼႃႇ။ ၸဝ်ႈယသေႉ 84,000 ၼႃႇ၊ ၸဝ်ႈယသေႉ 84,000 ၼႆႉ ယူႇၼႂ်းထမ်ႈၼႂ်းႁူး ယူႇၼႂ်းႁူၺ်ႈၼႂ်းလွႆ ၵိၼ်ႁူဝ်ၶိူဝ်း ၵိၼ်ထူဝ်ႇၵိၼ်မၼ်း ၵိၼ်မၢၵ်ႇမႆႉမၢၵ်ႇတွၵ်ႇ ယူႇၼႂ်းထိူၼ်ႇၼႆႉ။ ၸဝ်ႈယသေႉၸိူဝ်းၼႆႉ မီးမႃးတႄႇမိူဝ်ႈၽြႃးပဵၼ်ၸဝ်ႈပႆႇပေႃႇပုၼ်ႉၼေႃႈ။ ဢၼ်လုင်းသြႃႇမႃးလၢတ်ႈသူၸဝ်ႈၼႆႉ ၸဝ်ႈယသေႉၸိူဝ်းၼႆႉ ၼႃႇ ထိုင်ၽြႃးပဵၼ်ၸဝ်ႈပေႃႇ ၶဝ်ၵေႃႈတိုၵ်ႉမီးယူႇၶႃႈ။ ၸဝ်ႈယသေႉၼႆႉ ၼႃႇ ၸဝ်ႈယသေႉ ဢၼ်ယူႇၼႂ်းထမ်ႈၼႂ်းႁူးၼႆႉ တိုၵ်ႉမီးယူႇတေႃႇတေႃႈလဵဝ် တီႈမိူင်းပိူၼ်ႈၼႆႉ တီႈမိူင်းၽြႃးပဵၼ်ၸဝ်ႈပေႃႇၼႆႉ ၼႃႇ။ တွင်းဝႆႉ ၼႂ်းၵႃႈၼႃႈၼႆႉ ပေႃႈမႄႈၵူၼ်းမိူင်းတႆးႁဝ်း ပေႃးၵေႃႉလႂ်ႁဵတ်းဢမ်ႇလီတီႈႁဝ်း ပေႃးၵေႃႉလႂ်ပေႉၵိၼ်ႁဝ်း ပေႃးၵေႃႉလႂ်ၼိၵ်ႈၸၢၵ်ႈႁဝ်း သူယႃႇပေပၢႆႈ သူယႃႇပေၵူဝ် လူဝ်ႇလႆႈၸူႉၵၼ်ႁေ တိူင်ပၢင်ႇၵၼ်ႁေ ၵႂႃႇတီႈၸဝ်ႈမိူင်း ၼႃႇ။ လုင်းသြႃႇသွၼ်သူၸဝ်ႈ ၵူၼ်းမိူင်းတႆးႁဝ်း ၵူၼ်းႁဝ်းၼႂ်းမိူင်းတႆး ၵူႈၸၢဝ်းၶိူဝ်း ၵူႈၵေႃႉၵူႈၵူၼ်း ယူႇၼႂ်းမိူင်းတႆး ယႃႇပေပၢႆႈ ႁဵတ်းသူၼ်ႁဵတ်းၼႃးႁဝ်းလႃႈ။ ပေႃးပိူၼ်ႈမႃးၼိၵ်ႈၸၢၵ်ႈႁဝ်းၵေႃႈ ၽွမ်ႉၵၼ်ၼႃႇ တင်းဝၢၼ်ႈတင်းၼႃး ၵူၼ်းၼိုင်ႈၵေႃႉ ဢဝ်ၵိူဝ်ၼိုင်ႈၵမ်၊ ၵူၼ်းၼိုင်ႈၵေႃႉ ဢဝ်မၢၵ်ႇၽိတ်ႉၼိုင်ႈၵမ် ၸူႉၵၼ်ၼႃႇ ဢဝ်ၵႂႃႇတီႈၸဝ်ႈမိူင်း။ ၵႂႃႇႁွတ်ႈတီႈၸဝ်ႈမိူင်းၵေႃႈ တိူင်ႇၽႃႉဝၢၼ်းၽီ ၵၢဝ်ႇႁႃၸဝ်ႈလီၽီမျၢတ်ႈ ၸဝ်ႈဝၢၼ်ႈၸဝ်ႈမိူင်းမႃးၸွႆႈ ၽဝ်ၽိတ်ႉၽဝ်ၵိူဝ်ၼႃႇ ၽဝ်ၽိတ်ႉၽဝ်ၵိူဝ်။ ပေႃးၽဝ်ၽိတ်ႉၽဝ်ၵိူဝ်ၵေႃႈ ယၢတ်ႇၼမ်ႉပႅတ်ႈဢႃႈ။ ၵူၼ်းၵေႃႉၼၼ်ႉ ၵူၼ်းၵေႃႉၼၼ်ႉ ၵူၼ်းၸုမ်းၼၼ်ႉ ႁႂ်ႈမၼ်းလူႉလႅဝ်သဵင်ႈသဵင်ႈ။ မၼ်းမႃးၼိၵ်ႈၸၢၵ်ႈႁဝ်း ႁႂ်ႈလူႉလႅဝ်သဵင်ႈသဵင်ႈ ႁႂ်ႈမူၺ်ႉသဵင်ႈသဵင်ႈ ၼႃႇ။ ႁႂ်ႈၽီၸဝ်ႈမိူင်း သင်ႇသွၼ်ၶဝ် ၶဝ်တေလႆႈႁူႉဝႃႈ ၼႂ်းမိူင်းၵူၼ်းၼႆႉ မီးလၢႆးတွပ်ႇတႅၼ်းမၼ်းၵူႈမဵဝ်း။ ဢမ်ႇၸၢင်ႈႁဵတ်းႁိုဝ် ဢၼ်ဝႃႈၼၼ်ႉ ဢမ်ႇၸႂ်ႈၵႂၢမ်းၵူၼ်းလၢတ်ႈ၊ မၼ်းတိုၼ်းမီးလၢႆးႁဵတ်းမၼ်းၵူႈမဵဝ်း။ ၵူၺ်းၵႃႈ ႁဝ်းႁႃႁႂ်ႈႁၼ်လၢႆးႁဵတ်းမၼ်းၼႃႇ ႁႃႁႂ်ႈႁၼ် လၢႆးႁဵတ်းမၼ်းတိုၼ်းမီး။ ပေႃးလၢတ်ႈလႆႈၵေႃႈႁဵတ်းလႆႈ၊ ပေႃးလၢတ်ႈလႆႈၵေႃႈႁဵတ်းလႆႈ။ ႁဝ်းလူဝ်ႇႁႃလၢႆးႁဵတ်းမၼ်းၵူၺ်းၼႃႇ။ ႁဵတ်းမိူၼ်လုင်းသြႃႇလၢတ်ႈၼႆႉ ၽွမ်ႉၵၼ်ႁဵတ်းယႂ်ႇယႂ်ႇၼမ်ၼမ်၊ ၽွမ်ႉၵၼ်ႁဵတ်းတိၵ်းတိၵ်း၊ ႁဵတ်းပွၵ်ႈပႆႇလႆႈ ႁဵတ်းထႅင်ႈပွၵ်ႈၼိုင်ႈၼႃႇ၊ ႁဵတ်းသမ်ႉ ႁဵတ်းသမ်ႉ ႁဵတ်းသမ်ႉၼႃႇ။ တိုၼ်းလႆႈဢၵျူဝ်း။ ပေႃးႁဝ်းလႃႇပိူၼ်ႈၼႆ ထႅင်ႈတၢင်းတေႃးသႁဝ်းၶိုၼ်ႈၵႄႈ ၼႃႇ။ ပေႃးႁဝ်းလႃႇပိူၼ်ႈၼႆ ထႅင်ႈတၢင်းတေႃးသႁဝ်းၶိုၼ်ႈၵႄႈ။ ႁဝ်းဢမ်ႇလူဝ်ႇလႃႇ ႁဝ်းဢမ်ႇလူဝ်ႇလႃႇ ဢမ်ႇလူဝ်ႇလႃႇလႃးလႃး။ ႁဝ်းလူဝ်ႇၵိၼ်ဢိူဝ်ႈ ႁဝ်းလူဝ်ႇၵိၼ်ဢိူဝ်ႈ ၵိၼ်ယဝ်ႉၵေႃႈ ယၢတ်ႇၼမ်ႉပႅတ်ႈ ၵိၼ်ယဝ်ႉၵေႃႈ ယၢတ်ႇၼမ်ႉပႅတ်ႈ ႁဵတ်းၼႆဢိူဝ်ႈ ၼႃႇ။ ၵႃႈပူၼ်ႉမႃး ပေႃႈမႄႈပီႈၼွင်ႉမိူင်းတႆးႁဝ်း ဢမ်ႇႁူႉလၢႆးၼႃႇ ပၼ်ပိူၼ်ႈၽဝ်ႁိူၼ်းႁဝ်းပႅတ်ႈလၢႆလၢႆၵေႃႈမီး၊ ပၼ်ပိူၼ်ႈယိုဝ်းၵိၼ်ဝူဝ်းႁဝ်းၵေႃႈမီး၊ ပၼ်ပိူၼ်ႈယိုဝ်းၵိၼ်ၵႂၢႆးႁဝ်းၵေႃႈမီး၊ ႁဝ်းလဵင်ႉဝႆႉမူ ပိူၼ်ႈမႃးဢဝ်ၵႂႃႇၵိၼ်ၵေႃႈမီး။ ပိူၼ်ႈမႃးၵၼ်ႉၸၼ်လူလၢႆ ဢဝ်တၢႆၵူၼ်းမိူင်းႁဝ်း ၼမ်ၼႃႇ။ ၵူႈပွၵ်ႈၼႆႉ မၼ်းဢမ်ႇမီးၽႂ်လၢတ်ႈ။ မိူဝ်ႈၵွၼ်ႇၼႆႉ ၶႃႈၵေႃႈဢမ်ႇႁူႉၼႃႇ ၼႃႇ၊ မိူဝ်ႈၵွၼ်ႇၼႆႉ ၶႃႈၵေႃႈဢမ်ႇႁူႉ။ ၶႃႈႁဝ်းၵေႃႈ တင်ႈတႄႇဢသၢၵ်ႈ 18 19 ၵွပ်ႈပိူဝ်ႈဝႃႇသၼႃႇပႃး ၼႃႇ ၶဝ်ႈမႃးၸွႆႈၵၢၼ် ပုၼ်ႈတႃႇ ပေႃႈမႄႈပီႈၼွင်ႉႁဝ်းၶဝ် တေလႆႈယူႇလီၵိၼ်ဝၢၼ် ၵတ်းယဵၼ်ၼၼ်ႉ ၶႃႈၵေႃႈမႃးယူႇ ႁႂ်ႈလႆႈၽၢတ်ႇႁိူၼ်းၽၢတ်ႇယေးမႃး။ မိူဝ်ႈလဵဝ်ၼႆႉ ၶႃႈလႆႈႁူႉဝႃႈ ၼႂ်းၵမ်ႇၽႃႇၼႆႉ ၼႂ်းမိူင်းၵူၼ်းၼႆႉ ၼႂ်းလေႃးၵၼႆႉ ၶတ်းၸႂ်ႁႃဝႃႈ ပိူၼ်ႈႁဵတ်းႁိုဝ် ပိူၼ်ႈၶိုၼ်ႈယႂ်ႇ။ မိူဝ်ႈၶႃႈလႆႈႁူႉယဝ်ႉ ၶႃႈၵေႃႈဢွၵ်ႇမႃးလၢတ်ႈ ၼႃႇ၊ ၶႃႈလႆႈႁူႉ ၶႃႈဢွၵ်ႇမႃးလၢတ်ႈ။ ပေႃးသူၸဝ်ႈၸဵပ်းၸႂ် ၵမ်းၼႆႉ ၼႃႇ ၶႂ်ႈႁႆႈၵေႃႈ ႁႆႈလင်လင်ဢႃႈ။ ပေႃးႁႆႈယဝ်ႉၼႆ ၼမ်ႉတႃႁဝ်းတေတူၵ်းၼႃႇ။ ပေႃးမဵဝ်းလႂ် ႁဝ်းလႆႈၼမ်ႉတႃတူၵ်းၼႆ ႁဝ်းႁဵတ်းသႂ်ႇပိူၼ်ႈၼႆ တိူဝ်ႉၵမ်းလဵဝ်ဢႃႈ ၼႃႇ။ ပေႃးႁဝ်းလႆႈၼမ်ႉတႃတူၵ်း ႁဝ်းႁဵတ်းသႂ်ႇမၼ်းၼႆ တိူဝ်ႉၵမ်းလဵဝ်။ ပေႃးႁဝ်းတေၶီၶီငဝ်ငဝ်ႁေၵေႃႈ ၵဵပ်းဢဝ်တၢင်းတုၵ်ႉၶဝႆႉၼႂ်းတူဝ်ပိူၼ်ႈၼႆ မၼ်းမိူၼ်ၸိူင်ႉၼင်ႇၵူၼ်းႁၢပ်ႇမၢၵ်ႇႁိၼ်ၼႃႇ ႁၢပ်ႇၼၵ်းလၢႆလၢႆၵူၺ်းၼႃႇ။ ႁဝ်းဢမ်ႇလူဝ်ႇႁၢပ်ႇဝႆႉ ထွၵ်ႇပႅတ်ႈဢႃႈ ၼႃႇ၊ မၢၵ်ႇႁိၼ်ၼႆႉ ဢမ်ႇလူဝ်ႇႁၢပ်ႇဝႆႉ။ ပေႃးႁဝ်းမီးပၼ်ႁႃ ႁဝ်းၵေႃႈဢမ်ႇလူဝ်ႇယိူၼ်ႉ ၵႂႃႇၸူးၸဝ်ႈမိူင်း ၵႂႃႇဝႆႈၸဝ်ႈမိူင်း ၵႂႃႇတႆႈတဵၼ်းႁွမ် တႆႈတဵၼ်းၽႅင်းတႅင်ႇ ၵႂႃႇၵိၼ်ၼႆႉ ပေႃးၵိၼ်ယဝ်ႉၵေႃႈ ယၢတ်ႇၼမ်ႉပႅတ်ႈဢႃႈ ၼႃႇ။ တီႈမိူင်းထႆးၼႆႉ တီႈမိူင်းထႆးၼႆႉ ပဵၼ်မိူင်းပိူၼ်ႈႁဵတ်း ပေႃးဝႃႈ ပိူၼ်ႈတေႁဵတ်းႁၢင်ႈဢွၵ်ႇမႃး ၼႃႇ၊ ပိူၼ်ႈတေႁဵတ်းႁၢင်ႈဢွၵ်ႇမႃး။ ပေႃးပိူၼ်ႈတေႁဵတ်း ၽီပႂ်ႉၵၢတ်ႇၼႃႇ၊ ၽီပႂ်ႉၵၢတ်ႇ ႁႂ်ႈၵႃႉၶၢႆလီၼၼ်ႉ ပိူၼ်ႈၵႂႃႇဢဝ်လိၼ်ၵၢတ်ႇၼႆႉၼႃႇ ၸဵတ်းတီႈၶႃႈ။ ပိူၼ်ႈၵႂႃႇဢဝ်လိၼ်ၵၢတ်ႇၼႆႉ ၸဵတ်းတီႈ။ ပေႃးၵႂႃႇႁွတ်ႈၵၢတ်ႇၼေႃႈၼႆ ပိူၼ်ႈၵႂႃႇၶုတ်းဢဝ်လိၼ်ၼႂ်းၵၢတ်ႇ။ ပိူၼ်ႈလၢတ်ႈဝႃႈ ၵၢတ်ႇၼႆႉႁႃႉ ၵိုၼ်းၵူႈဝၼ်း၊ ၵၢတ်ႇၼႆႉ ၵိုၼ်းၵူႈဝၼ်း။ ပေႃးဝႃႈၸိူင်ႉၼၼ်ၼေႃႈ ၵေႃႈၶုတ်းဢဝ်လိၼ်ၵႃႈၼၼ်ႉ သႂ်ႇထူင်မႃး။ ပိူၼ်ႈၵႂႃႇၶုတ်းဢဝ်လိၼ်ၵၢတ်ႇၼႆႉ ၸဵတ်းတီႈၼႃႇ၊ လိၼ်ၵၢတ်ႇၸဵတ်းတီႈ၊ လိၼ်ၸဝ်ႈမိူင်းၸဵတ်းတီႈ၊ လိၼ်ဝဵင်းၸဵတ်းတီႈ ၼႃႇ၊ ပိူၼ်ႈၵႂႃႇဢဝ်မႃး။ လိၼ်ၼႃးၸဵတ်းတီႈ၊ လိၼ်သူၼ်ၸဵတ်းတီႈ၊ ပိူၼ်ႈၵႂႃႇဢဝ်မႃး။ ပိူၼ်ႈၵႂႃႇဢဝ်မႃး ဢၼ်လုင်းသြႃႇလၢတ်ႈၼႆႉ သမ်ႉ ၵူၼ်းဝၼ်းၸၼေႇတၢႆၼႃႇ၊ ၵူၼ်းဝၼ်းၸၼေႇတၢႆ။ ၵူၼ်းဝၼ်းၸၼေႇၼႆႉ ပေႃးတၢႆယဝ်ႉၼႆ ပိူၼ်ႈၵႂႃႇၽဝ်။ ပေႃးၽဝ်ၼႆ ၶဝ်ဢဝ်ၶီႈတဝ်ႈၵေႃႈဢဝ်၊ လုပ်ႇၵေႃႈဢဝ်၊ ထၢၼ်ႇမီးၵေႃႈဢဝ်ၶႃႈ။ ပေႃးပဵၼ်ဝၼ်းၸၼေႇ ၶဝ်ဢဝ်မႃးႁဵတ်းၶိုၼ်း ၽီ ၼႃႇ။ ပေႃးမိူင်းထႆးၼႆႉ ပိူၼ်ႈႁွင်ႉဝႃႈ ၵုမၢၼ်းထွင်း ဢၼ်ဝႃႈၼၼ်ႉၼႃႇ၊ ၵုမၢၼ်းထွင်း။ ပိူၼ်ႈမႃးႁဵတ်းဝႆႉ ႁႂ်ႈၵၢတ်ႇပိူၼ်ႈၵိုၼ်း ႁႂ်ႈပိူၼ်ႈၵႃႉၶၢႆလီၼႃႇ။ ပေႃးပဵၼ်ၵူၼ်းဝၼ်းၸၼေႇတၢႆၼႆႉ ပေႃးၽဝ်ၼႆၼႆႉ ပိူၼ်ႈဢဝ်ၶီႈတဝ်ႈဝႆႉ ဢဝ်ထၢၼ်ႇမီးဝႆႉ ဢဝ်လုပ်ႇဝႆႉ ပိူၼ်ႈၶိုၼ်းႁဵတ်းႁၢင်ႈပဵၼ်ၵူၼ်းႁေဝႆႉၸွမ်း တီႈပိူၼ်ႈႁဵတ်းၵၢတ်ႇမႂ်ႇၼၼ်ႉၼႃႇ ၼႃႇ။ ၵူၺ်းၵႃႈ ဢဝ်တႄႉ ဢဝ်ၵူၼ်းဝၼ်းၸၼေႇၵူၺ်းၼႃႇ၊ ပေႃးဢမ်ႇၸႂ်ႈဝၼ်းၸၼေႇလႄႈ ၶဝ်ဢမ်ႇဢဝ်ၶႃႈ။ ပေႃးပဵၼ်ၵူၼ်းဝၼ်းၸၼေႇတၢႆၼႆႉ ၶဝ်ဢဝ်ၶႃႈ။ ၸၼေႇၼႆႉပဵၼ်ယွတ်ႈၵူၼ်းၶႃႈၼႃႇ၊ ၸၼေႇၼႆႉပဵၼ်ယွတ်ႈၵူၼ်း။ ဝၼ်း ၵႂၢမ်းတႆးၼႆႉၵေႃႈဝႃႈ ဝၼ်းငဝ်ႈဝၼ်းပၢႆၼႆႉၼႃႇ၊ ဝၼ်းငဝ်ႈဝၼ်းပၢႆ။ ဝၼ်းငဝ်ႈဢမ်ႇလီၶၢႆ၊ ဝၼ်းပၢႆဢမ်ႇလီသိုဝ်ႉ။ ၵူၼ်းတႆးၼႆႉဝႃႈၸိူင်ႉၼၼ်။ ႁဵတ်းသင်လႄႈဝႃႈၼၼ် ၼၼ်ႉပဵၼ်ဝၼ်းသုတ်းၶႃႈၼႃႇ။ ဝၼ်းငဝ်ႈဢမ်ႇလီၶၢႆ ဢၼ်ဝႃႈၼၼ်ႉ ဝၼ်းတၼင်းၼူၺ်ႇၼႆႉ ပိူၼ်ႈ ဝူဝ်းၵႂၢႆးမီးၼႂ်းၶွၵ်ႈ ပိူၼ်ႈၶၢႆ၊ ပေႃးၶၢႆၼႆ မူၺ်ႉတင်းၶွၵ်ႈၼႃႇ။ ဝူဝ်းၵႂၢႆးႁဝ်း ဢၼ်မီးၼႂ်းၶွၵ်ႈၼၼ်ႉ ပေႃးႁဝ်းၶၢႆဝၼ်းတၼင်းၼူၺ်ႇၼႆႉ ဝၼ်းတိတ်ႉၼႆႉၼႃႇ ဝၼ်းငဝ်ႈဢမ်ႇလီၶၢႆၼႆႉ ပိူၼ်ႈၶၢႆ၊ ပေႃးၶၢႆၼႆ မူၺ်ႉတင်းၶွၵ်ႈဢႃႈ ပေႃးႁိုင်မႃး မၼ်းၵိုတ်းႁဵတ်းတူဝ် ဝၼ်းငဝ်ႈဢမ်ႇလီၶၢႆ။ ဝၼ်းပၢႆဢမ်ႇလီသိုဝ်ႉ ဢၼ်ဝႃႈၼၼ်ႉသမ်ႉၼႃႇ ဝၼ်းပၢႆဢမ်ႇလီသိုဝ်ႉ။ ပေႃးပဵၼ်ဝၼ်းၸၼေႇၼႆႉ ယႃႇပေၵႂႃႇသိုဝ်ႉၵႂၢႆးမႃး၊ ယႃႇပေၵႂႃႇသိုဝ်ႉဝူဝ်းမႃးၼႃႇ။ ပေႃးပဵၼ်ဝၼ်းပၢႆ ပဵၼ်ဝၼ်းသုတ်း ပိူၼ်ႈသိုဝ်ႉ ၵူၼ်းၵူႈပွၵ်ႈၼႆႉ ပိူၼ်ႈၵမ်မိူဝ်း ၵႂႃႇသိုဝ်ႉဝူဝ်းသိုဝ်ႉၵႂၢႆးၶဝ်ႈႁိူၼ်းၼႆႉ။ ဝၼ်းတၼင်းၼူၺ်ႇ ၶဝ်ဢမ်ႇၶၢႆ ဝူဝ်းၼႂ်းၶွၵ်ႈၶဝ်ၼႆႉ ၶဝ်ဢမ်ႇၶၢႆပၼ်ၽႂ် ဝၼ်းတၼင်းၼူၺ်ႇ။ ဝၼ်းၸၼေႇ ၶဝ်ဢမ်ႇသိုဝ်ႉမႃးလႃးလႃး ဝၼ်းၸၼေႇၼႆႉ မၼ်းပဵၼ်ဝၼ်းသုတ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၵူၼ်းဝၼ်းၸၼေႇတၢႆ ၶဝ်ၵေႃႈဢဝ်ၶီႈတဝ်ႈမၼ်းဝႃႈ ဢဝ်ထၢၼ်ႇမီႈမၼ်းဝႃႈ ဢဝ်လုပ်ႇမၼ်းဝႃႈၼႃႇ ပိူၼ်ႈႁဵတ်းဢၼ်လေႃးၵၼႆႉ မၼ်းၵတ်ႉၼႃႇ မၼ်းၵတ်ႉၼႃႇ။ ၵႃႈတီႈမိူင်းထႆးၼႆႉ မီးၵျွင်းၼိုင်ႈၼႃႇ၊ ၵႃႈတီႈမိူင်းထႆးၼႆႉ မီးၵျွင်းၼိုင်ႈ ၸဝ်ႈသြႃႇၼႆႉ မုၼ်ၸဝ်ႈၵႃႈ မုၼ်ၸဝ်ႈၼင်ႈၵျွင်းၼႆႉ ၸဵၼ်းၸႃးဝႆႉဝႃႈ ၸဝ်ႈၼင်ႈၵျွင်းၼႂ်းဝၢၼ်ႈၼၼ်ႉ မၼ်းၸဝ်ႈဝႃႈ တေႁဵတ်းပၼ်ၶူဝ်းသွင်ႇတၵႃႇၶဝ် ႁႂ်ႈဝၢၼ်ႈၶဝ်ၼႆႉၼႃႇ ႁႂ်ႈဝၢၼ်ႈၶဝ်ၼႆႉ ပဵၼ်ၵူၼ်းမၢၵ်ႈၵူၼ်းမီး ၽၢႆႇၵႃႉၽၢႆႇၶၢႆ ၽၢႆႇႁႃငိုၼ်းၼႆႉ ႁႂ်ႈႁိူင်းပိူင်းသႂ်ၶိုၼ်ႈယႂ်ႇမႂ်ႇသုင် ဝႃႈၼႆဝႃႈ မၼ်းၸဝ်ႈဝူၼ်ႉဝႆႉ။ ၵမ်းၼႆႉ မၼ်းၸဝ်ႈၼင်ႈၵျွင်းႁေၵေႃႈ ၼင်ႈၽႃႇဝၼႃႇ ၼင်ႈတြႃး ၼင်ႈၵမ်ႇမထၢၼ်း ၼင်ႈၽႃႇဝၼႃႇ ၵျၢင်ႉၵမ်သိၼ်ၸွမ်းထမ်း ယူႇၼႂ်းဝိၼႄး ဝိၼႄးထေႃးရ ၵျၢင်ႉၵမ်ၸွမ်းဝိၼႄး တဵမ်တဵမ်ထူၼ်ႈထူၼ်ႈ ယူႇၸွမ်းသိၼ်ၸွမ်းထမ်း ႁေၵေႃႈ ၵႃႈပဵၼ်ဝၢၼ်ၼႆႉ ပိူၼ်ႈႁွင်ႉဝႃႈဝၢၼ်ၼႆႉ ပၢၼ်ပွင်ၵႃႈမူင်းပွင် ဢၼ်ဝႃႈၼၼ်ႉ ၵႃႈပဵၼ်ဝၢၼ်ၵူႈမဵဝ်းဢႃႈ ဝၢၼ်ႁွမ် ဝၢၼ်သထေး ဝၢၼ်သီႇဝလီႇ ဝၢၼ်လၢပ်ႈ ဝၢၼ်သင်ၵေႃႈယဝ်ႉ ပေႃးပဵၼ်ဝၢၼ်ၼႆၵေႃႈ ၵဵပ်းမႃးၸူႉဝႆႉ ၸူႉဝႆႉ ၵႃႈပဵၼ်ဝၢၼ်ဢၼ်ႁူႉၸၵ်းၼႆႉ ပွင်တၼ်းတၼ်း လႆႈပႃးၸဝ်ႈသၢင်ႇ ပႃးပူႇၵျွင်း ပႃးၵပီႇ ႁဵဝ်ႇၵႂႃႇ ၼႂ်းထိူၼ်ႇၼႂ်းၶိူဝ်း ၵႂႃႇႁႃဝၢၼ် ဝၢၼ်လႅင် ဝၢၼ်ၵႆႇတေႃႇ ဝၢၼ်ဢီႈသင်ၵေႃႈယဝ်ႉ တီႈႁူႉၸၵ်း ဢဝ်မႃးၸူႉဝႆႉ ၸူႉဝႆႉ တၢၵ်ႇႁႅင်ႈႁႂ်ႈတမ်ၽွင်ဝႆႉ ၸဝ်ႈသြႃႇပႃးၼႆႉ ၵႃႈပဵၼ်ဝၢၼ်တၵႃႉဝၢၼ်ၼႃႇ ပိူၼ်ႈဝႃႈဝၢၼ် ဢၼ်ၼႆႉဝၢၼ်ငိုၼ်းဢိူဝ်ႈ ဝၢၼ်ၶမ်းဢိူဝ်ႈ ဝၢၼ်ၵႃႉၶၢႆဢိူဝ်ႈ ယႃႈဢဵတ်းလူဢိူဝ်ႈ ဝၢၼ်တၵႃႉဝၢၼ်ၼႃႇ ဝၢၼ်လႅင်ဝႃႈ ဝၢၼ်ႁွမ်ဢၼ်ၼႆႉ ပေႃးပဵၼ်ဝၢၼ်ၼႆ ဢဝ်မႃးၸူႉဝႆႉ ၸူႉဝႆႉ တၢၵ်ႇႁႅင်ႈတမ်ၽွင်ဝႆႉ တမ်ၽွင်ဝႆႉ မၼ်းၸူႉမႃးႁိုင်ၼႃႇယဝ်ႉၼႃႇ ဢၼ်ၼႆႉပဵၼ် မီးၼႂ်းယူႇထုပ်ႉၼႃႇ ဝႃႈၽႂ်ၶႂ်ႈတူၺ်းၵေႃႈ ၵႂႃႇတူၺ်းလႆႈယူႇ ၸူႉမႃးႁိုင်ၼႃႇယဝ်ႉၼႆႉ မၼ်းၸဝ်ႈဢမ်ႇလၢတ်ႈၽႂ် ၵူၺ်းၵႃႈ ဢၼ်ၸဝ်ႈသြႃႇၸူႉဝႆႉဝၢၼ်ၼႆႉတႄႉ ႁူႉၵူႈၵေႃႉ ၸဝ်ႈသြႃႇႁဝ်းၸူႉတေႁင်ၼေႃႈၼႆ ပိူၼ်ႈၵေႃႈဝႃႈ ၸဝ်ႈသြႃႇၼႆႉ ပွင်တၼ်းတၼ်း ပႃးၵွင်ႈ ၵႂႃႇဢဝ်ယႃႈၼႂ်းထိူၼ်ႇၼႂ်းၶိူဝ်း ၵႃႈပဵၼ်ဝၢၼ်ၼႆႉ ဢဝ်မႃးတၢၵ်ႇႁႅင်ႈတမ်ၽွင်ဝႆႉတေႁင်ၼေႃႈ ႁဵတ်းဝႆႉႁိုင်ၼႃႇဝႃႈ ၵႃႈပဵၼ်မွၵ်ႇ 12 ရႃႇသီႇ မွၵ်ႇမႆႉႁင် ပေႃႇမႃးၵေႃႈ ဢဝ်မႃးတႄႉ မႃးၸူႉဝႆႉ ၸူႉဝႆႉ ၸဝ်ႈသြႃႇပႃးၼႆႉ မၼ်းလၢတ်ႈၽႂ် ဢၵျွင်းဝႃႈ မၼ်းပဵၼ်ၵူၼ်းႁူႉလေႃးၵၼႃႇ ၵမ်းၼႆႉ မၼ်းသမ်ႉ ထိုင်ဝၼ်းမႃးဝႃႈ ၵူၼ်းၼႂ်းဝၢၼ်ႈၶဝ်ၼႆႉ ဢၼ်မၼ်းႁူႉၸၵ်းၼၼ်ႉၼႃႇ မၼ်းသမ်ႉပဵၼ်သြႃႇပေႇတၢင်ႇ မၼ်းၸင်ႇႁဝ်းၼႆႉၵႃႈ တွၵ်ႇပေႇတၢင်ႇၵႃႇလႃႇတႃႇသေႇ ၽိူဝ်ႇမၼ်းႁူႉဝႆႉဝႃႈ ပေႃးၵူၼ်းၸၼေႇတၢႆ မၼ်းၸင်ႇၵွႆႈလၢတ်ႈ၊ ပေႃးဢမ်ႇပႆႇမီးၵူၼ်းတၢႆ မၼ်းၵေႃႈဢမ်ႇလၢတ်ႈ။ ၵမ်းၼႆႉသမ်ႉ မီးၵူၼ်းၸၢႆးၵေႃႉထဝ်ႈႁေၵေႃႈ တၢႆၵႂႃႇ တၢႆၵႂႃႇဝႃႈ ပိူၼ်ႈၵေႃႈၵႂႃႇၽဝ် ၶၢပ်ႈတူဝ်လီလီငၢမ်းငၢမ်းဢႃႈ လႆႈလူႇလႆႈတၢၼ်း ယၢတ်ႇၼမ်ႉဢဝ်ၼႆ။ ၵမ်းၼႆႉ ပေႃးပိူၼ်ႈၽဝ်ယဝ်ႉၼႆ ၸဝ်ႈသြႃႇၼႆႉ ၸင်ႇႁွင်ႉ ၵေႃးပၵၵျွင်းၼႃႇ ၵမ်ႇမၵၢၼ်ၵျွင်းၼႃႇ ႁွင်ႉၵမ်ႇမၵၢၼ်ၵျွင်းႁေ ႁွင်ႉၵူၼ်းဝၢၼ်ႈၵူၼ်းၼႃးႁေ ႁွင်ႉတင်းသဵင်ႈဢႃႈ ၼႂ်းတၵႃႇၼႃႇ လၢတ်ႈဝႃႈ ႁဝ်းၸဝ်ႈသြႃႇ ပွင်းဝႆႉဝၢၼ်ၼႆႉ ပွင်းမႃးႁိုင်ၼႃႇယဝ်ႉ။ မွၵ်ႇသပ်ႉပတႃႉ မွၵ်ႇ 12 ရႃႇသီႇၵေႃႈ ႁဝ်းပွင်းဝႆႉဢႃႈ၊ တၢၵ်ႇႁႅင်ႈတမ်ၽွင်ဝႆႉ ပဵၼ်ဢိူပ်ႇ ပဵၼ်ဢိူပ်ႇဢႃႈ၊ ဝၢၼ်ၵူႈမဵဝ်းၵေႃႈ ႁဝ်းပွင်းဝႆႉဢႃႈ။ ဢၼ်ႁဝ်းပွင်းမႃးၼၼ်ႉ တဵမ်ထူၼ်ႈမိူဝ်ႈၼႆႉယဝ်ႉ။ မိူဝ်ႈပူၼ်ႉမႃး 2-3 ဝၼ်းၼႆႉ တၵႃႇၵေႃႉၼႆႉ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉ၊ ပိူၼ်ႈၵေႃႈၽဝ်ယဝ်ႉၼႃႇ ၽဝ်ယဝ်ႉ ပိူၼ်ႈၽဝ်ယဝ်ႉ။ မိူဝ်ႈလဵဝ်ၼႆႉ ႁဝ်းမုၼ်ၸဝ်ႈ တေလၢတ်ႈတၵႃႇၶဝ်ႁေ ယွၼ်းဢၶႂၢင်ႉတၵႃႇၶဝ် ႁႂ်ႈတၵႃႇၶဝ် ပွင်ႇၸႂ်ဝႆႉဝႃႈ ႁဝ်းမုၼ်ၸဝ်ႈ တေႁဵတ်းသင်ၼႆ ႁဝ်းတေႁဵတ်းပၼ်ၶူဝ်းသွင်ႇသူ ႁႂ်ႈၵႃႉၶၢႆလီ ႁႂ်ႈသူၼႂ်းဝၢၼ်ႈၼႂ်းၼႃးႁဝ်း ပဵၼ်ၵူၼ်းမၢၵ်ႈၵူၼ်းမီး။ သူတေဝႃႈႁိုဝ်။ တၵႃႇၶဝ်ဝႃႈ ပေႃးၸဝ်ႈသြႃႇ ၶူးၼိုင်ႈၶႅၼ်းလီ ပေႃးမေႃၼိုင်ႈၶႅၼ်းလီ ပိင်ႇၺႃႇၼႆႉ လွင်ႈလေႃးၵၼႆႉ ႁဝ်းၶႃႈၶႅၼ်းၸူမ်း ႁဝ်းၶႃႈၵေႃႈလူဝ်ႇ ၶူဝ်းသွင်ႇလီၼႆႉ ၵူၼ်းဝၢၼ်ႈၵူၼ်းၼႃးၵေႃႈၽွမ်ႉ တၵႃႇၵေႃႈၽွမ်ႉ ၵမ်ႇမၵၢၼ်ၵျွင်းၵေႃႈၽွမ်ႉ ပေႃးၽွမ်ႉၵၼ်ၼႃႇၼႆ ပိူၼ်ႈၸင်ႇၵႂႃႇ ၸဝ်ႈသြႃႇၸင်ႇၵႂႃႇလွတ်ႈၵႃႇထႃႇ ဢတႃႇၼႃႇတိယသုတ်ႈ မဵတ်ႉတႃႇသုတ်ႈ မင်ႇၵလႃႇသုတ်ႈ ယဝ်ႉၵေႃႈ ၽတ်းၵမ်ႇၽဝႃႇ သုၼႃႇတုမေႇ ၽၼ်ႇတေႇ သင်ႇၶေႃး ဢၼ်ဝႃႈၼၼ်ႉ ၵႂႃႇၽတ်းၵမ်ႇၽဝႃႇယဝ်ႉ ယႃႇသေႇၶျႃႇလီငၢမ်း ယဝ်ႉၵေႃႈ လၢတ်ႈလုင်းၼၼ်ႉဝႃႈ လုင်းၼႆႉ လုင်းၼႆႉ သူၵေႃႈတၢႆၵႂႃႇ ၵႂႃႇႁွတ်ႈတီႈၵတ်းတီႈယဵၼ်ၼႃႇ ဢၼ်ပဵၼ်ၶၢပ်ႈတူဝ် တီႈၽဝ်ႁေ ယဝ်ႉၵေႃႈ ပဵၼ်ၶီႈတဝ်ႈၶီႈထၢၼ်ႇၼႆႉ ႁဝ်းမုၼ်ၸဝ်ႈလႄႈတၵႃႇ လႆႈႁဵတ်းပၢင်ၵုမ် ဢုပ်ႇၵၼ် သေႇၶျႃႇလီငၢမ်းယဝ်ႉ ႁဝ်းတေယွၼ်းဢဝ်ႁဵတ်းၶူဝ်းသွင်ႇၼႃႇ ပေႃးပိူၼ်ႈလႆႈၵိၼ်လႆႈလူႇ ၵူႈသူ သူၵေႃႈလႆႈၼႃႇ ၼႆ လၢတ်ႈမၼ်းႁေ ႁေ ပေႃးလၢတ်ႈၵေႃႈ ၸဝ်ႈသြႃႇၵေႃႈ ဢဝ်ၼမ်ႉမၢၵ်ႇၶွၼ်ၽႅတ်ႈၼႃႇ ၽႅတ်ႈၼမ်ႉမၢၵ်ႇၶွၼ်။ ပေႃးၽႅတ်ႈယဝ်ႉၼႆ ၸဝ်ႈသြႃႇၸႂ်ႉတၵႃႇၶဝ် ဢဝ်ၶီႈတဝ်ႈတင်းမူတ်း ဢဝ်ထၢၼ်ႇမီႈတင်းမူတ်းဝႃႈ ဢဝ်ႁေမႃးႁဵတ်းဝႆႉ ႁဵတ်းၶူဝ်းသွင်ႇ ၵႃႉၶၢႆလီ မီးငိုၼ်းမီးၶမ်းၼႆဝႃႈ။ ၽိူဝ်ႇထိုင်ၸဝ်ႈသြႃႇႁဵတ်းဝႆႉၼႃႇ ႁဵတ်းဝႆႉမႃး မၼ်းႁိုင်ၼႃႇၼႅၼ်ႈယဝ်ႉၼႃႇ။ ဢၼ်တူၺ်းၼႂ်းယူႇထုပ်ႉဝႆႉ ပေႃးၽႂ်ၶႂ်ႈႁၼ်ၵေႃႈ လွင်ႈၼႆႉ မိူဝ်ႈလဵဝ်ၼႆႉ ပေႃးမၼ်းပူၼ်ႉမႃးပီႁိုင်ဢေႃႈၼႆ ပိူၼ်ႈႁၼ်ဢၵျူဝ်းဢႃႈ။ ၵမ်းၼႆႉ တေႃႈလဵဝ်ၼႆႉ ပေႃးဝႃႈပဵၼ်ၸဝ်ႈသြႃႇႁဵတ်းဝႆႉ ၶူဝ်းသွင်ႇမိူဝ်ႈပၢၼ်ၼၼ်ႉၼႆႉ ၵၢင်ၼိုင်ႈဢၼ်ၼႆႉ ပဵၼ် 2 လၢၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းလီၼႃႇ ၼႃႇ။ ၸဝ်ႈသြႃႇပႃးၼၼ်ႉၵေႃႈ လွၼ်ႉၼႃႇ ၵႂႃႇၼိပ်ႉပၢၼ်ႇၼႃႇ။ ၵူၺ်းၵႃႈ ၶူဝ်းသွင်ႇဢၼ်ၸဝ်ႈႁဵတ်းဝႆႉၼႃႇ တေႃႈလဵဝ်ၼႆႉ ၵၢင်ၼႆႉ ၼိုင်ႈဢၼ်ၼႆႉ 2 လၢၼ်ႉဝၢတ်ႇ ငိုၼ်းထႆးၵွၼ်ႇ ၵၢင်ၼႃႇ။ ၵူၺ်းၵႃႈ ႁဝ်းၵေႃႈ ႁၼ်ႁၢင်ႈၵူၺ်း ႁၼ်ၼႂ်းယူႇထုပ်ႉၵူၺ်းၼႃႇ။ ဢၼ်လွင်ႈၼႆႉၵေႃႈ မႃးၶႆႈၼႄၵၼ်ဝႃႈ လေႃးၵၼႆႉၵေႃႈ ႁဝ်းလူဝ်ႇႁူႉၼမ်ၼမ်ၼႃႇ။ ပေႃးႁဝ်းႁူႉ ႁဝ်းတေၸၢင်ႈဢဝ်မႃးၸႂ်ႉပဵၼ်ၽွၼ်းလီၼေႃႈ လေႃးၵ။ မိူဝ်ႈၼႆႉၵႃႈၼႆႉၵွၼ်ႇၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၶႃႈႁဝ်း သြႃႇမိူင်းလီ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။